ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ဝီႇတီႇဢူဝ်ႇၼႆႉၶႃႈၼေႃႈ SKL ဝီႇတီႇဢူဝ်ႇၶွင်ၶႃႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈတေမီး ၵဵဝ်ႇၵပ်းလွင်ႈ ယူႇထုပ်ႉ မႃးထႅင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈတေမီး ၶၢဝ်းယၢမ်းၼႆႉၼႆႉၵေႃႈ တေမီးလွင်ႈ ယူႇထုပ်ႉ မႃးၼမ်ၼမ်ၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ မိူဝ်ႈလဵဝ် ၵူၼ်းပီႈၼွင်ႉတႆးႁဝ်းၶဝ်ၵေႃႈ တူၺ်း ယူႇထုပ်ႉ တင်းဝၼ်းတင်းဝၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ၼႆႉၶႃႈ ႁဝ်းမႃးတူၺ်းၼႆႉၶႃႈၼေႃႈ မၼ်းပိူင်ႈၵၼ်ၸိူင်ႉႁိုဝ်ၶႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈမႃး တေမႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၽႂ်ႁၼ်ၼႆႉၶႃႈၼေႃႈ ဝႃႈမၼ်းပိူင်ႈၵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ၾူၼ်းသွင်ဢၼ် ယူႇထုပ်ႉ မိူၼ်ၵၼ်ၼႆႉၶႃႈၼေႃႈ။ မၼ်းတၢင်ႇ မၼ်းဢမ်ႇမိူၼ်ၵၼ်တီႈလႂ်ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ဢမ်ႇပႆႇလႆႈတိတ်းတၢမ်းၼႆႉၶႃႈၼေႃႈ ယႃႇလိုမ်းတဵၵ်းတိတ်းတၢမ်းၼႆႉၶႃႈၼေႃႈ သပ်ႉသၶရၢႆႉၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈမီးတူဝ်ထူပ်းတၢင်းႁၼ်ၸိူင်ႉႁိုဝ်ၼႆၵေႃႈ တေမႃးလၢတ်ႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၼႆႉၶႃႈ ၶႃႈတေမႃးလၢတ်ႈၼႄၼႆႉၶႃႈၼေႃႈ။ ၾူၼ်းဢၼ်ၼႆႉၼႆႉၶႃႈၼေႃႈ ယူႇထုပ်ႉၼႆႉၶႃႈၼေႃႈ ပိုတ်ႇမႃးၼႆႉၶႃႈၼေႃႈ ႁဵတ်းသင်လႄႈမၼ်းသီၶၢဝ်ၵႂႃႇတင်းမူတ်းၼႆႉၶႃႈၼေႃႈ သီၶၢဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉႁဵတ်းသင်လႄႈ ၸိူဝ်းၶွပ်ႇမၼ်းၼႆႉ ၼွၵ်ႈၼိူဝ်ဝီႇတီႇဢူဝ်ႇၼႆႉ ယဝ်ႉၵေႃႈ ၸိူဝ်းၼႆႉမၼ်းလမ်လမ်ၼႆႉၶႃႈၼေႃႈ မၼ်းပဵၼ်ဢီႈသင်ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မၼ်းမီးၽွၼ်းလီၸိူင်ႉႁိုဝ်ၼႆႉၶႃႈၼေႃႈ ႁဝ်းၶႃႈမႃးတူၺ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ပေႃးႁဝ်းၶႃႈၸႂ်ႉၸိူင်ႉၼႆၼႆႉၶႃႈၼေႃႈ ၾႆး ယူႇထုပ်ႉႁဝ်းၶႃႈ ၾႆး ပႅတ်ႉထရီႇႁဝ်းၶႃႈၼႆႉၶႃႈၼေႃႈ မၢၵ်ႇထၢၼ်ႇႁဝ်းၶႃႈ တေၸိူဝ်းမူတ်းဝႆးၼႃႇ ဢႃႇလႃႇၼႆႉၶႃႈၼေႃႈ မၼ်းတေၵိၼ်ၾႆးၼမ်ၼႆႉၶႃႈၼေႃႈ။ ႁဝ်းၶႃႈပိုတ်ႇသႅင်သီၶၢဝ်လူၼ်ႉၼႆႉၶႃႈၼေႃႈ တီႈၼႃႈၾူၼ်းႁဝ်းၶႃႈၼႆႉၶႃႈၼေႃႈ ပေႃးႁဝ်းၶႃႈပိုတ်ႇမႃးၼႆႉၶႃႈၼေႃႈ ဢၼ်ၼႆႉၵေႃႈ ၶႃႈတေမႃးလၢတ်ႈၼႄၼႆႉၶႃႈၼေႃႈ လၢႆးတင်ႈၼႆႉၶႃႈၼေႃႈ ႁဵတ်းႁႂ်ႈ ယူႇထုပ်ႉႁဝ်းၶႃႈၼၼ်ႉ ပဵၼ်သီလမ်ၼႆႉၶႃႈၼေႃႈ မၼ်းၵေႃႈတေမိုတ်ႈၼႆႉၶႃႈၼေႃႈ မၼ်းၵေႃႈတေဢမ်ႇၵိၼ်ၾႆးၼမ် မၢၵ်ႇထၢၼ်ႇႁဝ်းၶႃႈ တေဢမ်ႇၸိူဝ်းမူတ်း မိူဝ်ႈႁဝ်းၶႃႈတူၺ်း ယူႇထုပ်ႉ လဵၼ်ႈဢႅပ်ႉဢၼ်ၼႆႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တေမႃးပိၵ်ႉမႃးပိုတ်ႇတီႈလႂ်ၼႆႉၶႃႈၼေႃႈ ႁဝ်းၶႃႈမႃးတူၺ်းၵၼ်ၼႆႉၶႃႈၼေႃႈ။ ဢၼ်ၼႆႉႁဵတ်းႁႂ်ႈၾႆးမူတ်းဝႆးသေဢမ်ႇၵႃးၼႆႉၶႃႈၼေႃႈ ႁဵတ်းႁႂ်ႈတႃၵႅၼ်ႇပႃးထႅင်ႈၼႆႉၶႃႈၼေႃႈ မၼ်းပဵၼ်သီၶၢဝ်ၼႆႉၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈၽႂ်ၵျိူၵ်ႈ လႅင်းလႅင်းၼႆႉၶႃႈၼေႃႈ ၶၢဝ်ၶၢဝ်ၸိူင်ႉၼႆၵေႃႈ ပိုတ်ႇလႆႈၼႆႉၶႃႈၼေႃႈ ဢမ်ႇမီးလွင်ႈယၢပ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေလၢတ်ႈၼႄၼႆႉၶႃႈၼေႃႈ တွၼ်ႈတႃႇၶၢဝ်းတႄႉ ၶၢဝ်းတေၵျိူၵ်ႈသီလမ်လမ်ဝႆႉၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ မၼ်းတေႁဵတ်းႁႂ်ႈ မၢၵ်ႇထၢၼ်ႇႁဝ်းၶႃႈ ၶၢမ်ႇႁိုင်သေဢမ်ႇၵႃးၼႆႉၶႃႈၼေႃႈ မၼ်းတေသၢၵ်ႈသႃႇၼႆႉၶႃႈၼေႃႈ ဝႃႈႁဝ်းၶႃႈၼွၼ်းႁႂ်ႈတူၺ်းၵၢင်ၶိုၼ်းၼႆႉၶႃႈၼေႃႈ မၢင်ပွၵ်ႈမၼ်းၵေႃႈတေ ဢမ်ႇပႄႉသၢႆတႃႁဝ်းၵႃႈႁိုဝ်ၼႆႉၶႃႈၼေႃႈ မၼ်းၵေႃႈတေတႃဢမ်ႇၵႅၼ်ႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးႁဝ်းၶႃႈမႃးတီႈ ယူႇထုပ်ႉၼႆႉၶႃႈၼေႃႈ ႁဝ်းၶႃႈၵေႃႈမႃးတီႈၵဝ်ႇၼႆႉၶႃႈၼေႃႈ တီႈၵၢၼ်တင်ႈတၢင်းၼိူဝ်ၼႆႉၼႆႉၶႃႈ ၶဝ်ႈမႃးတီႈၵၢၼ်တင်ႈၶႃႈၼႆႉၶႃႈၼေႃႈ ပေႃးပဵၼ်ၽႃႇသႃႇဢင်းၵိတ်ႉ တေဝႃႈ သႅတ်ႉတိင်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ ထူဝ်ႇပႆၼႆႉၶႃႈၼေႃႈ မိူၼ်ၵဝ်ႇၼႆႉၶႃႈၼေႃႈ ၸႅၼ်ႇၼရႄႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမီးၼႆႉၶႃႈၼေႃႈ ထိမ်းသီၶဵမ်ႈၼႆႉၶႃႈၼေႃႈ တေမီးဝႃႈ ထိမ်းသီၶဵမ်ႈၼႆႉၶႃႈၼေႃႈ တၵ်ႉ တေဝႃႈဢီႈသင်ၵေႃႈ တၵ်ႉၵႃႇလႃႇၼႆႉၶႃႈ ၸိူင်ႉႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၵေႃႈပိုတ်ႇၸၢမ်းတူၺ်းၼႆႉ ပီႈၼွင်ႉၶဝ် တီႈပဵၼ်ၽႃႇသႃႇဢင်းၵိတ်ႉဝႆႉၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ႁဝ်းၶႃႈၶဝ်ႈမႃးတီႈ ၵၢၼ်တင်ႈၼႆႉၶႃႈၼေႃႈ ယဝ်ႉၵေႃႈမႃးတီႈ သႅတ်ႉတိင်ႇ ၼႆႉၶႃႈၼေႃႈ ယဝ်ႉၵေႃႈမႃး ၸႅၼ်ႇၼရႄႇ ၼႆႉ တၢင်းပူၼ်ႉတၢင်းၼိူဝ်ၼႆႉၼႆႉၶႃႈၼေႃႈ မၼ်းတေမီးဝႃႈ တၵ်ႉထိမ်းၼႆႉၶႃႈၼေႃႈ တၵ်ႉထိမ်းၼႆႉ တၵ်ႉၵေႃႈပဵၼ်သီလမ်ၼႆႉၶႃႈၼေႃႈ တၵ်ႉထိမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ထိမ်းသီၶဵမ်ႈၼႆႉၶႃႈၼေႃႈ ဢၼ်ၼႆႉၶႃႈ ပေႃးပဵၼ်ၽႃႇသႃႇထႆး တေဝႃႈ ထိမ်းသီၶဵမ်ႈၼႆႉၶႃႈၼေႃႈ။ ၶဝ်ႈမႃးပိုတ်ႇတီႈၼႆႈၼႆႉၶႃႈၼေႃႈ ပိုတ်ႇပုပ်ႉ မၼ်းတေပဵၼ် သီမူၼ်ႇမူၼ်ႇ ဢမ်ႇၼၼ်ၵေႃႈ သီလမ်ၵႂႃႇၵမ်းသိုဝ်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈပိုတ်ႇၾႆးဝႆႉႁႅင်းၼႃႇ ဢလႃးလႄႈ တေပဵၼ် သီဢၼ်ၼႆႉၼႆႉၶႃႈၼေႃႈ။ ဢၼ်ၼႆႉၶႃႈၵေႃႈတေထွၼ်ဢွၵ်ႇၵႂႃႇၼႆႉၶႃႈၼေႃႈ ၵႂႃႇတူၺ်းတီႈဝီႇတီႇဢူဝ်ႇၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ မိူဝ်ႈၵႆႈၼၼ်ႉ ႁဝ်းၶႃႈပိုတ်ႇၸိူဝ်းၼႆႉၼႆႉ မၼ်းတေပဵၼ်သီၶၢဝ်ၵႂႃႇ သဵင်ႈၶွပ်ႇမၼ်းၼႆႉ တေပဵၼ်သီၶၢဝ်ၼႆႉၶႃႈၼေႃႈ။ ပေႃးႁဝ်းၶႃႈႁဵတ်းၼႆၼႆႉ မၼ်းတေႁဵတ်းႁႂ်ႈသၢၵ်ႈသႃႇတႃႁဝ်းလူင်းၵႂႃႇၵမ်းသိုဝ်ႈၼႆႉၶႃႈၼေႃႈ။ မၼ်းတေပဵၼ်သီ ဢမ်ႇၸႂ်ႈသီၶၢဝ်ၼႆႉၶႃႈၼေႃႈ တႃတေဢမ်ႇၵႅၼ်ႇၼႆႉၶႃႈ။ ယဝ်ႉၵေႃႈတေ ဢမ်ႇပေႃးၵိၼ်ၾႆးၵိၼ်ပႅတ်ႉၼမ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈ ၶႂ်ႈလႆႈသီၶၢဝ်ၼႆၵေႃႈ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၵဝ်ႇၶိုၼ်းၼႆႉၶႃႈၼေႃႈ။ မႃးတီႈထူဝ်ႇပႆၼႆႉၶႃႈ ယဝ်ႉၵေႃႈမႃးပိၵ်ႉတီႈၼႆႈၼႆႉၶႃႈၼေႃႈ။ မၼ်းၵေႃႈတေၶၢဝ်ၸိူင်ႉၼႆၼႆႉၶႃႈၼေႃႈ။ ပေႃးမၼ်းၶၢဝ်ၸိူင်ႉၼႆၼႆႉ ၵိၼ်ၾႆးၼမ်ၼႃႇၵူၺ်းၼႆႉၶႃႈ။ ဢေႃႈၶႃႈ မၼ်းတေပဵၼ်ၸိူင်ႉၼႆၶႃႈၼေႃႈ ၶၢဝ်တင်းမူတ်းၼႆႉၶႃႈၼေႃႈ။ ၼင်ႇႁိုဝ်ပေႃးတေ ပဵၼ်ၽွၼ်းလီၼၼ်ႉၼႆႉၶႃႈၼေႃႈ တေဢမ်ႇပႄႉသၢႆတႃသေဢမ်ႇၵႃးၼႆႉၶႃႈၼေႃႈ ႁဵတ်းႁႂ်ႈမၢၵ်ႇထၢၼ်ႇႁဝ်းၶႃႈ ယူႇလႆႈယၢဝ်းၶၢဝ်းႁိုင်ၼႆႉၶႃႈၼေႃႈ တေဢမ်ႇၸိူဝ်းမူတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးတူဝ်ထူပ်းတၢင်းႁၼ်ၼႆႉၶႃႈၼေႃႈ။ ၸိူဝ်းဢၼ်ဢမ်ႇပႆႇႁူႉၼႆႉၶႃႈၼေႃႈ ၵေႃႈတေပဵၼ်ၽွၼ်းလီၼႆႉၶႃႈၼေႃႈ။ ၸိူဝ်းဢၼ်ႁူႉယဝ်ႉၼႆႉၵေႃႈ ၶႅၼ်းတေႃႈတဵၵ်းၶၢမ်ႈၵႂႃႇသေၵမ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးလၢတ်ႈၼႄၼႆႉၶႃႈၼေႃႈ။ သင်ၸိူဝ်ႉဝႃႈမီးၽွၼ်းလီၼႆႉၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး တိတ်းတၢမ်းၼႆႉၶႃႈ တဵၵ်းလၢႆႉ တဵၵ်းသျႄးပၼ်ၼႆႉၶႃႈၼေႃႈ။ တိတ်းတၢမ်း သပ်ႉသၶရၢႆႉၼႆၶႃႈၼေႃႈ ယူႇထုပ်ႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။